ၵေႃႈလိၼ်ႉလိၼ်ႉၼႃႇၶႃႈ။ ဢမ်ႇလႆႈ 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 ၵွပ်ႈၸွမ်းတၢင်းၵၼ်ၵေႃႈ။ ၸႂ်ႈၼႃႇ ၽူႈၸွႆႈ။ ပၼ်ၵိၼ်မိူင်းလႆႈဢိူဝ်ႈ။ ႁဝ်းဢဝ်ၼမ်ႉသၢတ်ႇ ၶဝ်ၸႂ်ႉၶဝ်ၼႆႉ ၶဝ်ၸႂ်ႉၶဝ်တႄႉၵေႃႈလႆႈ။ ၶဝ်ၼႆႉ ႁဝ်းၵေႃႈ ၸႂ်ႉၶဝ်တႄႉ ဢၼ်တႄႉ ဢၼ်ဝႃႈ ႁူဝ်မိူင်း မိူင်းယွင်း။ မီးပျႃးတေႃႇတၢႆဝႆႉတီႈၼႆႈ ၵႂၢႆးပူႇဢႃႈ ၵႂၢႆးပူႇၼၼ်ႉ။ ယဝ်ႉ ၵႂၢႆးပူႇတီႈၼၼ်ႉ ၶွင်ၼႆႉမၼ်းမႃးၼႆ မၼ်းမႃး ၼႆႉၵေႃႈ ပူႇၼႆႉ ၸႅင်ႈဝႆႉၵႂၢႆးၼႆ မၼ်းဝႃႈ ၵႂၢႆးၸွင်ႇၼၼ်ႉ မီးၵႂၢႆးဢွၼ်ႇၼႆႉ ၵေႃႈဝႃႈ ၵႂႃႇသူႈၵၼ်ၼၼ်ႉ ထၢမ်လႆႈ ပေႃးဝႃႈ လိူတ်ႈလႅင်ဢွၵ်ႇမႃးၼႆႉ ပဵၼ်လိူတ်ႈၵၢႆး မၼ်းၽုတ်ႇတူဝ်ၵဝ်၊ ပေႃးဝႃႈ လိူတ်ႈၶၢဝ်ဢွၵ်ႇမႃးၼႆႉ ပဵၼ်လိူတ်ႈၵဝ် မၼ်းမႃးႁိမ်တိုတ်း ပၢၵ်ႇထမ်ႈပႅတ်ႈၼႃႇ ၼႆဝႃႈ။ ၵေႃႈလႆႈ ပီႈဢၢႆႈမၼ်းၼႆႉ ၶဝ်ၵႂႃႇႁႆႈၵၼ်ႉၵၼ်တင်းၵၢႆးၼႆႉ ၵၢႆးၼႆႉတၢႆၼႃႇ မၼ်းသမ်ႉတၢႆၵႆၼၼ်ႉၵေႃႈ လိူတ်ႈၼႆႉလေႃး လႆမႃးလေႃးၼမ်ႉမႃး။ ၸႂ်ႈလိူတ်ႈလႅင်မႃးၼႃႇ။ ၸႂ်ႈလိူတ်ႈလႅင်မၼ်းမႃးၵႆၼႃႇ လိူတ်ႈၸၢင်ၼႃႇၵေႃႈ ဢေႃႈ ပီႈဢၢႆႈၵဝ်တၢႆၼႃႇ မၢၵ်ႇႁိၼ်ႁူၺ်ႇၼႆႉ မႃးဢိုတ်းပႅတ်ႈပၢၵ်ႇထမ်ႈၼႆႉၵေႃႈ လိူတ်ႈၼႆႉ ပဵၼ်ၼမ်ႉမၼ်းၼႆႉ မၼ်း ၼႆႉပဵၼ်ၼမ်ႉလိူတ်ႈၼႃႇ။ ပေႃးဝႃႈ ၼွင်ႉၸၢႆးၵဝ်ၼႆႉ ၸႂ်ၵူတ်ႉၵႂႃႇလူးၼႆႉ ၵဝ်မွၵ်ႇမၼ်းဝႆႉယင်း ၵေႃႈပၢၵ်ႇထမ်ႈၼႃႇ မဵဝ်းလဵၵ်ႉၼႆႉ ဢၢႆႈမွၵ်ႈၶႆႈႁိၼ်လူင်ၼႆႉၼေႃႈ ဢွၵ်ႇမႃးၵေႃႈ မႃးႁႆႈၵၼ်ၼႃႇ သူင်ႇပီႈၼွင်ႉၵဝ်ၼႆႉ ၼႆႉဝႃႈ မၢၵ်ႇႁိၼ်ၼႆႉ ၶိုဝ်းပၢၵ်ႇထမ်ႈပႅတ်ႈ ဢၼ်ၼႆႉ ပဵၼ်လိူတ်ႈၵၢႆးၼႆႉ ၶဝ် ပေႃးႁႂ်ႈၶဝ်ၵႂႃႇတၢင်းၼိူဝ်ပုၼ်ႉၼႆႉ ၶဝ်တၢင်းၼိူဝ်လူင်းမႃးဝႃႈ။ မီးတၢင်းၼိူဝ်ၶဝ်လူင်းမႃး ပဵၼ်ၼႂ်းၼိုင်ႈ။ ၵမ်းၼႆႉ ယင်း လုၵ်ႈသႅင်သၢင်ႇသီၶိင်း တီႈၵႅမ်လိူတ်ႈ ဢႃႇယုမၼ်ႈၵႅၼ်ႇယၢဝ်းယၢဝ်း။ ၵမ်းၼႆႉ သူးတွင်းဢဝ်လႄႈ ၵမ်းၼႆႉ တႃႇတေဢဝ်မႃး။ ဢဝ်ၸွတ်ႇၸွတ်ႇ ဢဝ်လီမိူဝ်းၵၼ် ဢဝ်မိူဝ်းဢၢပ်ႈၸွႆႈၶဝ်ၼႆႉၼႆႉႁႃႉ။ မႃးတေႃႇ။ ဢေႃႈၶႃႈ တွင်းပၢၼ်ႇ တွင်းပၢၼ်ႇ မႃးယဝ်ႉ။ မႃးႁူဝ်ယၢမ်းမႃးသုမ်ႇၼမ်ႉမႃးဢၢႆႈ။ ဢမ်ႇႁၼ်ၼႃႈလီတႄႉၵၼ်ၼႄႇ။ ပွတ်းၵၼ်ၼႄႇ။ ဢၢႆႈ သူင်ႇၵႂႃႇယုၵ်ႉၸိူင်ႉၼၼ်ၼႄႇ။ ယုၵ်ႉမီးၼေႃႈ။ သမ်ႉသၢႆၸွမ်းမႄႈႁၢင်ႈဢွၼ်ႇၵၼ်။ ၶဝ်ႈမႃးလႄႈ မႄႈထဝ်ႈငေႃး မႄႈၶဝ်ႈဝီႇတီႇဢူဝ်ႇၼၼ်ႉမႃး ယၢင်ႈၶဝ်ႈမႃး။ ၵေႃႈပိူၼ်ႈၶဝ်ႁဵတ်းၶူၺ်ႇဝီႇတီႇဢူဝ်ႇၸႅၵ်ႇမူတ်းလႄႈ ယႃႇပႃးၽႅဝ်ၶဝ်ဝၼ်းၼႆႉ။ သၢဝ်ၶဝ်ၶူဝ်းၵၼ်လႄႈဝႃႈ ၶၢႆၶူဝ်း ဢၼ်ၸူးမၼ်း ၵူၺ်းယႂ်ႇမႂ်းၵေႃႈ ပဵၼ်သၢဝ်ၵီႇလူဝ်ႇၼႃႇ။ ႁဵတ်းဝႆႉယၢင်ႇၼၼ်ႉ ၶဝ်သႅင်ၼႃႇဝႃႈ ထၢမ်တီႈၶဝ်တိုၵ်ႉၼႃႇ။ မၼ်းဝႃႈၼႆဝႃႈၼႃႇ။ ၵမ်းၼႆႉ ဢီႇၵႃႈၸွႆႈၼႃႇ ၶဝ်ႈၵွင်ႈဢႃႈ။ ဢဝ်ၵႂႃႇမႃးလႃႈ မႃးလႄႈ ၼႆႉၵေႃႈ လီၵႂႃႇပေႃႉၼၼ်ႉ ၼၢင်းဢိူၺ်း။ သမ်ႉဢွၵ်ႇမႃး ဢဝ်ဝႆႉဝႆႉၵေႃႈ ဢမ်ႇၸႂ်ႈလူး သမ်ႉဢွၵ်ႇမႃး ၵွင်ႈထၢႆႇထၢမ်ၼႆႉၼႃႇ။ ဢေႃႈ မီးဢေႃႈ။ ဢဝ်မႃး။ ၵမ်းၶႃႈၵႂႃႇတင်ႈၼမ်ႉၵမ်းပေႃးၼႆ။ ၵႂႃႇထၢႆႇဢႃႈ။ ၵႂႃႇၼမ်ႉၵမ်းလူး ပေႃးပဵၼ်ပၢႆးၵေႃႈ ၵမ်းထၢႆႇၼေႃႈ။ ဢၼ်ၼၼ်ႉ ၶႃႈၵႂၢႆးၶဝ်သႅင်ၼႆႉၵေႃႈ ၽၵ်းတူၺ်းၼေႃႈ။ ၸႂ်ႈလႃႈ။ တႄႉမႃးၽွင်ႈ တႄႉမႃးၽွင်ႈ ၵဵပ်းဝႆႉပဵၼ်ဢမတယၼေႃႈ။ မႃးလႄႇၼၼ်ႉၼႃႇ။ ဢူၺ်း ၵမ်းတူၺ်းလႄႈ။ မိူဝ်ႈၵႃႈတီႈႁဝ်းၼႆႉ ႁဝ်းႁွင်ႉမႃးတီႈၼႂ်းၽၢႆႇတႄႉၼႆႉ ႁူႉၸၵ်းၵၼ်ၵူႈၵေႃႉလႄႈၼေႃႈ။ ဢဝ်ၸဝ်ႈၽၢၵ်ႇ ၸဝ်ႈၽၢၵ်ႇၸွမ်း။ တီႈၼႆႈပဵၼ်ၽၢႆႇ ထမ်ႈၵၢႆႇၶဝ်သႅင် မိူင်းလူၺ် မိူင်းယၢင်း။ တၢင်ႇဝႆႉဢႃႈ။ ပိုတ်ႇၵေႃႈထၢႆႇလႆႈဢႃႈ။ ၵေႃႈမီးၼၼ်ႉၼႃႇ။ ဢဝ်မိူဝ်ႈၸႂ်သမ်ႉၵူၼ်းလႆႈၵမ်းလဵဝ်ဢႃႈ ဢၼ်ၼမ်ႉၵႅဝ်ႈၼမ်ႉသႅင်ၼႆႉ ၸႂ်သမ်ႉၵူၼ်းလႆႈၵမ်းလဵဝ်ဢႃႈၼႆႉ ဢၼ်ပဵၼ်ၵူၼ်းၸဵပ်းပဵၼ်လႆႈၵေႃႈ ႁၢႆၵမ်းလဵဝ်ဢႃႈ ႁႃၵူၼ်းႁႃ လုၵ်ႈမိူင်းလူၺ် ၶဝ်မိူင်းယၢင်းၼႆႉ မႃးဝႄႉတီႈၼႆႈ ဝႃႈၼႆ ပီႈၼုမ်ႇၵွၼ်ႇႁဝ်း မႃးယၢပ်ႇၶၢမ်ႈၵၢႆႇၶဝ်သႅင်ၼႆ ဝႃႈၼၼ်။ မိူဝ်ႈလဵဝ် ၽႅဝ်တီႈၼႆႈဢေႃႈ ပေႃႈပီႈၼွင်ႉၶႃႈ ၸိူဝ်းပဵၼ်ၵူၼ်းၽူႈၸၢႆးၼေႃႈ။ ၼမ်ၼႆႉၼေႃႈ။